မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈတင်းသဵင်ႈ။ ၶၢဝ်းမႆႈၼႆႉ ဢမ်ႇထၢင်ႇဢမ်ႇထိူမ်သေ ၸၢင်ႈထူပ်းၽေးသၽႃႇဝလၢႆပိူင်။ ၼႂ်းၼၼ်ႉ ၽေးၾႆးၵေႃႈ ၸၢင်ႈမႃးထိုင်ၼႂ်းဢွင်ႈတီႈၵူၼ်းၵိူၼ်းလႆႈ။ ၽဝ်ႇၾႆးလဵၵ်ႉလဵၵ်ႉၵူၺ်းၵေႃႈ သင်မၼ်းလၢမ်းမႆႈမႃး တၵ်းပဵၼ်ၽေးယႂ်ႇလူင်မိူၼ်ၵၼ်။ ၾႆးမႆႈပႃႇၼႆႉ ပဵၼ်ယွၼ်ႉသင် မီးၽွၼ်းတုမ်ႉယွၼ်ႈၸိူင်ႉႁိုဝ်ၼႆၼၼ်ႉ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ပေႃးထိုင်ၶၢဝ်းမႆႈမႃး ၸၢင်ႈထူပ်းၽေးၾႆးမႆႈပႃႇမႆႈထိူၼ်ႇ။ ၾႆးမႆႈပႃႇၼႆႉ ၸၢင်ႈပၼ်တၢင်းတုၵ်ႉၶၵူၼ်းလႄႈ တူဝ်မီးၸႂ်တင်းၼမ်တင်းလၢႆ။ ၵူၺ်းၵႃႈ ၾႆးမႆႈပႃႇၼႆႉ ဢမ်ႇမီးၽွၼ်းလီလႃးလႃးၼႆတႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ယူႇတီႈဝႃႈ ၾႆးမႆႈပႃႇၼၼ်ႉ မႆႈၼမ်ႁႃႉ မႆႈဢေႇၼႆသေ လွင်ႈတုမ်ႉယွၼ်ႈမၼ်း တေပိူင်ႈၵၼ်။ ၽဝ်ပႃႇၼႆႉ ပဵၼ်လွၵ်းလၢႆးသၽႃႇဝ ႁဵတ်းႁႂ်ႈငႂ်ႈလိၼ်လီ။ ၼႂ်းထိူၼ်ႇၼႂ်းပႃႇတီႈလႂ်သေဢမ်ႇဝႃႈ သင်ဝႃႈမီးၵိင်ႇမႆႉဢၼ်လဵၵ်ႉဢၼ်ယႂ်ႇ ႁၵ်းတူၵ်းတဵမ်ဝႆႉၸိုင် တႃႇႁႂ်ႈမၼ်းတေၽင်ႉတေၼဝ်ႈသေ ၸိုမ်းၶဝ်ႈၼႂ်းလိၼ်ၵႂႃႇဢမ်ႇငၢႆႈ။ သင်ဝႃႈၾႆးမႆႈယဝ်ႉတႄႉ ၵိင်ႇမႆႉႁႅင်ႈၸိူဝ်းၼၼ်ႉ တေပဵၼ်ၽဝ်ႇသေ ၼင်လိၼ်မိူင်းၸၢင်ႈၸုပ်ႇၸိုမ်းၶဝ်ႈလိၼ်ၵမ်းသိုဝ်ႈ။ သင်ဝႃႈဢမ်ႇလၢမ်းမႆႈႁၢဝ်ႈႁႅင်းသေ မႆႈတီႈလႂ်တီႈၼၼ်ႈၵူၺ်းတႄႉ မီးၽွၼ်းလီတႃႇတူၼ်ႈမႆႉတူၼ်ႈတွၵ်ႇ ဢၼ်တေဢွၵ်ႇမႃးထႅင်ႈမႂ်ႇယူႇ။ တူၼ်ႈမႆႉမၢင်တူၼ်ႈ ၺႃးၾႆးႁုပ်ႈသေတႃႉ ဢၼ်ဢမ်ႇတၢႆၵေႃႈမီး။ မိူၼ်ၼင်ႇၼႂ်းမိူင်းၵႄႇလီႇၾေႃးၼီးယႃးၼၼ်ႉ တူၼ်ႈမႆႉယႂ်ႇမႆႉလူင် ၺႃးၾႆးမႆႈပႃႇႁုပ်ႈမႆႈသေတႃႉ ဢမ်ႇထိုင်တီႈလူမ်ႉတၢႆ။ ယွၼ်ႉဝႃႈ ၸွမ်းလူၺ်ႈသၽႃႇဝတူၼ်ႈမႆႉလူင်ၸိူဝ်းၼၼ်ႉ မၼ်းၵေႃႈမီးပိူၵ်ႇၼႃ မီးၼင်ၼႃ ဢၼ်ႁႄႉၾႆးလႆႈၼႆ Greenway Myanmar ႁၢႆးငၢၼ်းဝႆႉ။ သင်ဝႃႈပဵၼ်ၾႆးမႆႈပႃႇႁၢဝ်ႈႁႅင်း ဢၼ်ဢမ်ႇၸၢင်ႈၵုမ်းလႆႈၼၼ်ႉတႄႉ တေလၢမ်းမႆႈတင်းႁူၺ်ႈတင်းလွႆ ႁႅင်းမႆႈၵေႃႈသုင်ႁႅင်းလႄႈ ၽွၼ်းႁၢႆႉတေၼမ်လိူဝ်ၽွၼ်းလီ။ ၵူၺ်းၵႃႈ ပေႃးမႃးထတ်းသၢင်တူၺ်းၸိုင် ၼႂ်းၵၢပ်ႈပၢၼ်မႂ်ႇၼႆႉ ၾႆးမႆႈပႃႇဢမ်ႇသူႈမီးၽွၼ်းလီသင်။ ဢၢႆၵွၼ်းၾႆးမႆႈပႃႇၼႆႉ ႁဵတ်းႁႂ်ႈမိူင်းမူဝ်း မဵၼ်ၶႅမ်ႈ ၾုၼ်ႇၵွၼ်းဢုၺ်ဢုမ်။ ပေႃးပဵၼ်ၼႂ်းဝဵင်းယႂ်ႇဝဵင်းလူင်ၸိုင် တေႁူမ်ႈၵၼ်တင်းၵွၼ်းရူတ်ႉၵွၼ်းၵႃးသေ တေယဵၼ်းပဵၼ်ၵွင်ႉငူၼ်ႉ ၸၢင်ႈပဵၼ်ၽေးတေႃႇၵူၼ်းမိူင်းပႃးလူးၵွၼ်ႇ။ ယွၼ်ႉၾိင်ႈၾႃႉရႃႇသီႇလိူတ်ႇမႆႈမႃးသေ ထၢတ်ႈၼမ်ႉဢၼ်မီးၼႂ်းလိၼ်မိူင်းၵေႃႈႁႅင်ႈႁိူတ်ႇ။ ၶၢဝ်းၾူၼ်ၵေႃႈၾူၼ်ဢမ်ႇတူၵ်းသေ ထၢတ်ႈၼမ်ႉတေဢေႇမႃး။ ယွၼ်ႉၼၼ် ၶၢဝ်းႁႅင်ႈၶၢဝ်းႁွင်ႇၸိူဝ်းၼႆႉ မီးၽဝ်ႇၾႆးဢိတ်းဢွတ်းမႃးတူၵ်းသႂ်ႇၼႂ်းပႃႇၵူၺ်းၵေႃႈ ၸၢင်ႈလၢမ်းမႆႈၵႂႃႇၵူႈတီႈ။ ပေႃးတူၺ်းၼႂ်းပိုၼ်းၾႆးမႆႈပႃႇတီႈဢမေႇရိၵၢၼ်ႇတႄႉ ဢၼ်ၾႆးမႆႈပႃႇၼႆႉ ၵမ်ႈၼမ်တေပဵၼ်ယွၼ်ႉၵူၼ်းႁဵတ်း ပဵၼ်ယွၼ်ႉၵူၼ်းတင်ႈၸႂ်လႄႈသင် ဢမ်ႇတင်ႈၸႂ်လႄႈသင် ၸုတ်ႇၽဝ်တူၼ်ႈယုမ်းလဵၵ်ႉလဵၵ်ႉၼွႆႉၼွႆႉၵေႃႈ ၸၢင်ႈလၢမ်းပဵၼ်ၾႆးမႆႈပႃႇမႃး။ သင်ဝႃႈပဵၼ်ၾႆးမႆႈပႃႇ သႅၼ်းဢၼ်ဢမ်ႇၵုမ်းလႆႈၸိူဝ်းၼၼ်ႉၼႆ ၸၢင်ႈလၢမ်းထိုင်ၼႂ်းဝၢၼ်ႈၼႂ်းဝဵင်း ဢွင်ႈတီႈၵူၼ်းမိူင်းယူႇသဝ်းထႅင်ႈ။ တီႈမိူင်းဢမေႇရိၵၢၼ်ႇၼၼ်ႉတႄႉ သင်ဝႃႈႁိူၼ်းၺႃးၽေးၾႆးမႆႈပႃႇလၢမ်းထိုင်ၸိုင် လူင်ပွင်ၸိုင်ႈဢဝ်ပုၼ်ႈၽွၼ်းၵမ်ႉထႅမ်ပၼ်ငဝ်ႈတေႃႇပၢႆၶိုၼ်း။ ၵူၺ်းၵႃႈ ၼႂ်းမိူင်းႁူမ်ႈတုမ်မၢၼ်ႈတႄႉ ၵူၼ်းမိူင်းဢမ်ႇလႆႈသုၼ်ႇၸိူင်ႉၼႆသေပွၵ်ႈသေဢိတ်း။ ဝၢႆးၾႆးမႆႈပႃႇယဝ်ႉ ငႂ်ႈလိၼ်တေလီ လွၵ်းလိၼ်တေပဝ်ႇ ဝႃႈၼႆသေတႃႉ ဢၼ်ၸၢင်ႈတုမ်ႉယွၼ်ႈမီးထႅင်ႈတင်းၼမ်။ တူၼ်ႈမႆႉ ၶိူဝ်းမႆႉ သႅၼ်းဢၼ်ဢဝ်ႁဵတ်းယႃႈယႃလႆႈ ဢဝ်ႁဵတ်းၽၵ်းလႆႈ လမ်းမႆႉဢၼ်ၸၢင်ႈဢဝ်မႃးႁဵတ်းတီႈယူႇတၼ်းသဝ်းလႆႈၸိူဝ်းၼႆႉ တေလူႉသုမ်းၼမ်။ တႃႇတေၽုတ်းဢွၵ်ႇမုၼ်းမႂ်ႇၼၼ်ႉၵေႃႈတေယၢပ်ႇ။ တူဝ်သတ်းတတ်းမႅင်းၵူႈသႅၼ်းသႅၼ်း တေလူႉတေတၢႆ ၸၢင်ႈႁဵတ်းႁႂ်ႈမူၺ်ႉႁၢႆသဵင်ႈလူးၵွၼ်ႇ။ သင်ဝႃႈတူဝ်သတ်းဢမ်ႇလူႉတၢႆသဵင်ႈၼႆၵေႃႈ တႃႇၶဝ်တေလိပ်းၶီးမီးၸႂ်ၵႂႃႇ တႃႇၶဝ်တေယူႇတေၵိၼ်ၵႂႃႇၼၼ်ႉ တၵ်းယၢပ်ႇၽိုတ်ႇ။ လူမ်းၵေႃႈတေဢမ်ႇသႅၼ်ႈသႂ် တေမီးလူမ်းသႅၼ်းၶႃႇပွၼ်ႇတၢႆဢွၵ်ႉသၢႆႉ CO2 ဢွၵ်ႇမႃးၼမ်။ မိူၼ်ယၢမ်းလဵဝ်ၵေႃႈ တေမီးလူမ်းဝူၺ်ႇႁၢင်ႈ PM 2.5။ ယွၼ်ႉၾႆးမႆႈပႃႇသေ ၼႂ်းလူမ်းၵေႃႈတေမီးၾုၼ်ႇမီးမုၼ်ႈ တုမ်ႉတိူဝ်ႉသိင်ႇဝႅတ်ႉလွမ်ႉၵူၺ်းဢမ်ႇၵႃး တုမ်ႉတိူဝ်ႉပႃးပၢႆးယူႇလီၵူၼ်းႁဝ်းမိူၼ်ၵၼ်။ ႁိူၼ်းဢၼ်ယူႇၸမ်ပႃႇထိူၼ်ႇၼႆႉ သင်ပဵၼ်လႆႈ တၵ်းလူဝ်ႇၸႂ်ႉၶိူင်ႈႁဵတ်းၶိူင်ႈသၢင်ႈမၼ်း သႅၼ်းဢၼ်ၸၢင်ႈႁႄႉႁၢမ်ႈၾႆးလၢမ်းမႆႈလႆႈ။ ၼႂ်းၵၢပ်ႈပၢၼ်မႂ်ႇၼႆႉ သင်ဝႃႈသၢင်ႈႁိူၼ်းသၢင်ႈယေး ဝတ်ႉဝႃးၽႃသိူဝ်ႇ ႁူင်းႁဵၼ်းႁူင်းယႃလႄႈ ဢွင်ႈတီႈၵူႈပိူင်ပိူင်ၸိုင် တၵ်းလႆႈဝူၼ်ႉသွၼ်ႇပႃး တႃႇႁႄႉႁၢမ်ႈလႆႈၽေးၾႆးလၢမ်းမႆႈ။ ၾႆးမႆႈလၢမ်းပႃႇၼႆႉ ဢမ်ႇၸႂ်ႈဝႃႈတိုၵ်ႉမီးမႃးၵူၺ်း။ ၸဵမ်မိူဝ်ႈပူၼ်ႉမႃး 420 လၢၼ်ႉပီ ၸဵမ်မိူဝ်ႈတူၼ်ႈမႆႉတႄႇမီးမႃးၼၼ်ႉၵေႃႈ မီးၾႆးမႆႈပႃႇမႃးယဝ်ႉ။ ၽူႈၶူၼ်ႉၶႂႃႉၶဝ် ထတ်းသၢင်တူၺ်းႁၼ်တီႈသၢၵ်ႈတူဝ်သတ်း သၢၵ်ႈၶူဝ်းၶွင်ၵဝ်ႇၵႄႇမိူဝ်ႈၵွၼ်ႇသေ လႆႈႁူႉဝႃႈ ၾႆးမႆႈပႃႇမီးမႃးၸဵမ်လႂ်။ ၾႆးမႆႈပႃႇမႆႈထိူၼ်ႇၼႆႉ ၽူႈၶူၼ်ႉၶႂႃႉၶဝ် ၸႅၵ်ႇဝႆႉပဵၼ်လၢႆသႅၼ်း မိူၼ်ၼင်ႇ ၾႆးလၢမ်းဝႆး ႁိုဝ်ဢမ်ႇၼၼ် ၾႆးၽိူင်း brush fire၊ ၾႆးမႆႈယုမ်ႇလူင် bush fire၊ ၾႆးမႆႈပၢင်ႇ ၶဝ်ႁွင်ႉဝႃႈ ၾႆးႁၢတ်ႇသၢႆး desert fire၊ ၾႆးမႆႈပႃႇယႂ်ႇမႆႈလူင် forest fire၊ ၾႆးမႆႈပႃႇယႃႈယုင်း grass fire၊ ၾႆးမႆႈႁႆႈ hill fire၊ ၾႆးမႆႈမႆႉၽင်ႉ peat fire၊ မႆႈတိူၵ်ႇၽၵ်း vetiver fire လႄႈ မႆႈပႃႇယိူဝ်ႈယႃႈ weed fire ၸဵမ်ၸိူဝ်းၼႆႉ။ ၼင်ႇႁိုဝ်ၾႆးပႃႇတေဢမ်ႇလၢမ်းမႆႈၼမ် ၼင်ႇႁိုဝ်တေၵုမ်းလႆႈၼၼ်ႉ ၾၢႆႇၵဵဝ်ႇၶွင်ႈၶဝ် ၶတ်းၸႂ်တႃႇႁႃလွၵ်းလၢႆးမႃး ပီယၢဝ်းၶၢဝ်းႁိုင်သေတႃႉ ပႆႇထိုင်ႁၢမ်ႈလႆႈၵမ်းသိုဝ်ႈ ပႆႇၸၢင်ႈႁႄႉႁၢမ်ႈလႆႈ ယႃႇႁႂ်ႈမီးၾႆးမႆႈပႃႇ မီးယူႇလၢႆးလဵဝ်။ ၼင်ႇႁိုဝ်ၾႆးတေဢမ်ႇလုၵ်ႉမႆႈႁႅင်း ၼင်ႇႁိုဝ်တေဢမ်ႇလၢမ်းၵႂႃႇၵႆၼၼ်ႉ ႁႂ်ႈၼႅတ်ႈၽဵဝ်ႈဢၼ်တေၸၢင်ႈပဵၼ်ၸိူဝ်ႉၾႆးမႆႈငၢႆႈၼၼ်ႉၵူၺ်းယဝ်ႉၶႃႈဢေႃႈ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႈႁဝ်းၶႃႈ လႆႈယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။